ပၢၼ်ဢွၼ်ႇသီႇႁွင်ႇ ဢၵျူဝ်းၸဝ်ႈလႄႈ တၼ်းထပ်းယူႇသၢင်ႈ ၵိင်ႇလႃႇမၼ်း တေမီးၵုသူဝ်ႇၵၢမ်ႇၼႃႇ။ သရႃႇတၵ်ႉၶမ်ႇ ၸဝ်ႈႁဝ်းၶဝ် ႁဵတ်းသေ သမ်ႉမႃးလူၺ်ႈၵိၼ် တႃႇတႄႉ ၽြႃးၸဝ်ႈ မီးမုၼ်ၸိင်ႇ တႆးၼႆႉၼေႃႈ။ ၶႃႈထၢင်ႇပေႃးၶႂ်ႈမႃး ယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ။ ၶႃႈလူင်တေႃႇၸဝ်ႈ မီးမုၼ်ၸိင်ႇတႆးၼေႃႈ။ ၸင်ႇဝႃႈ မၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈ တေဝႆႉၽိုၼ်မၢင် ၶိူင်ႈၶူဝ်းယွတ်ႈလူင် ၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈ ၸဝ်ႈႁေ ၽႃႈလိူင်ၸိုၼ်းၸိုၼ်း ၵေႃႈၼွင်ႉငိုၼ်းမႃး ပႆယဵၼ်တူဝ်လႃႈ။ သမ်ႉဝႃႈ ၸဝ်ႈသေလုင်းလမ် ပႃႇတီႇမီးတဵမ်တႃယႃႇ သဵတ်ႈလုင်း ၶျူပ်းလုင်း ႁႂ်ႈၶေႃးရၢတ်ႈ ၸူဝ်ႈသူင်ႇ သီႇသေၶႃႈ ၶၢမ်ႇယဝ်ႉလႃႈ။ ၶႃႈလႄႈ ဢမ်ႇၸေႃႇ ဢမ်ႇၸေႃႇ သီႇၵူႈ သီႇၵူႈ ထၢၼ်ႇပေႃး သီႇၸဝ်ႈ ဝႆႉဝူၼ်ႉဝူၼ်ႉၼႃႈ လူင်တေႃႇၸဝ်ႈ မီးမုၼ်ယဝ်ႉထူၼ်ႈၼေႃႈ။ သိုဝ်ႉမႃး ၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ၼႄႇ ၼပ်ႉ တိုင်ၽႃႇၵၢင်တူင်ႇၼေႃႈ။ သိုဝ်ႉမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈ ပိူၼ်ႈတေဢဝ်ၸဝ်ႈလွင်ႈ မိူင်းယဵၼ်မႆႈလိူင် ၸိုၼ်ႈယိုၼ်းသၢင်ႈ ၸၢၼ်းငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼၼ်ႉ တမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆး ၸဝ်ႈၵေႃႈ တေမေႃယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢၼ်ယႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်းတၼ်းႁႂ်ႈၶေႃးၵျၢမ်းၵႃႈတွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈ ၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸွပ်ႇတၢမ်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢၼ်ႇယႂ်ႇ ၵေႃႈၽႂ်လႆႈတေၼမ်ႉၼူမ်မႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸဝ်ႈမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႈဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ၸိုင်ႈတီႈလွၵ်ႈ ပေႃးလႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်းပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်းၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇ မေႃၸၢင်ႈၵႂၢမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်းၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်းၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွင်ႇၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်းဢပိူင်ဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႇလွင်ႇပၼ်ၵူႈၶိင်ႇၶႃႈဝႃႈ။ ၸွင်ႇဝႃႈၸဝ်ႈလွင်းမျၢတ်ႈသၢမ်ၽႃႇလူဢပွင် ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈၵျူဝ်းလပ်းတင်းမႆႉတင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပေၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသီႇႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်း ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိူၼ်ႈၶိုင်တိုဝ်းပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်းၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ တူဝ်ဢမ်ႇပႆ ၽႆႇဢမ်ႇလုၵ်ႉ၊ တူဝ်တၢႆ လၢႆႈဢမ်ႇၼဝ်ႈ၊ တူဝ်ၼင်ႈႁၢင်ႈလႄႇ ယႄႇၶႅၼ်ႇသေၵႆ၊ တူဝ်ၼိမ်ႁၢင်ႈၶွၼ်ႈ ၸွၼ်ႇၽႅဝ်ၵူႈတီႈ၊ တူဝ်ဢမ်ႇပႆ ႁၢင်ႈၵႂၵ်းၵွႆၸွတ်ႇၸႅတ်ႈ၊ တူဝ်ပႆႇတၢႆ ဢၢႆမဵၼ်ပေႃႇဢွၵ်ႇ၊ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ၊ တူဝ်လႂ်ၽိတ်း မိတ်ႈတူဝ်ၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၶုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ မေႃသွၼ် ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ် ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈတွင်း လွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် ပီႈၼွင်ႉတႆး မၼေႃးၵၢမ်ႇ မူတ်းသႂ်ၸႂ်ၸႅတ်ႈၸၢင်ႇ လႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇ ဢေႃးဝႃႇတတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢၵ်ႈၵျၢင်ႉၵမ် ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမေႃဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သူးတွင်းႁဝ်း မိူဝ်ႈလႂ်ၸွင်ႇႁၼ် ပီမွင်းပႂ်ႇယူႇၵူႈယၢမ်းယဝ်ႉ။ ၽွင်းၼွင်ႉမီးၵႆ ၸၢႆးမိူဝ်ႈဢမ်ႇပဵၼ်သိူဝ် လွင်ႈမႆႈၼႂ်းၸႂ် ၽႂ်တေၸွမ်းႁၼ် ၸွင်ႇတေၸၢင်ႈၶိုၼ်းလႆႈႁၼ်။ ဢေႃႈ ၼၢင်းလိုမ်းၸၢႆးယဝ်ႉၵႂႃႇႁိုဝ် ႁၼ်ဝႆႉၵေႃႈမႂ်ႇယဝ်ႉၼေႃႈ။ ၽွင်းမိူဝ်ႈၸိူင်ႉၼႆ ၶိုဝ်းပဵၼ်ယူႇပဵၼ်သၢဝ် တေလႆႈႁဵတ်းႁိုဝ် တေၸၢင်ႈႁဵတ်းၸိူင်ႉႁိုဝ် ပွင်ႇၸႂ်ႁၼ်ၸၢႆးႁဝ်းလူး။ မိူဝ်ႈဝၼ်းၼၼ်ႉ ၸွင်ႇသူၼွင်ႉတွင်းယူႇႁိုဝ် တၢင်းႁၵ်ႉၼၢင်းၼႆႉ ႁၢင်ႈတေဢမ်ႇမေႃလိုမ်း သူလီဢီးလူ ပဵၼ်ၸႂ်ပဵၼ်ၶေႃယူႇ ယႃႇၸႂ်ဢဝ်ၸၢႆးမႆႈၸွမ်းသူ။ သူတင်းႁဝ်း မိူဝ်ႈလႂ်ၸွင်ႇႁၼ် ပီမွင်းပႂ်ႇယူႇၵူႈယၢမ်းယဝ်ႉ။ ၽွင်းၼွင်ႉမီးၵႆ ၸၢႆးမိူဝ်ႈဢမ်ႇ ဢၼ်ဝႆႉၵေႃႈ မႂ်ႇယဝ်ႉၼေႃႈႁိုဝ်။ ၽွင်းမိူဝ်ႈၸိူင်ႉၼႆ ႁိုဝ်ပဵၼ်ယူႇပဵၼ်သဝ်း တေလႆႈႁဵတ်းႁိုဝ် တေၸၢင်ႈႁဵတ်းၸိူင်ႉႁိုဝ် ပွင်ႇၸႂ်ႁၼ်ၸၢႆးႁဝ်းလူး။ မိူဝ်ႈဝၼ်းၼၼ်ႉ ၸွင်ႇသူၼွင်ႉတွင်းယူႇႁိုဝ် တၢင်းႁၵ်ႉၼၢင်းၼႆႉ ႁၢင်ႈတေဢမ်ႇမေႃလိုမ်း သူလီဢီးလူ ပဵၼ်ၸႂ်ပဵၼ်ၶေႃးယူႇ ယႃႇၸႂ်ႁဝ်းၸၢႆးမႆႈၸွမ်းသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်ႇႁူင်းပွႆႇသဵင် တၢင်ႇဢွမ်ႇလူမ်း တၢင်ႇၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆးၼၼ်ႉ ယႃႇပေလိုမ်းၶႃႈ။ ႁႂ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃႇ သိုပ်ႇသၢၼ်တိုဝ်းၵမ်ၽိုၼ်ၽႄၼႆၵေႃႈ သျႄးပၼ်လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပီႈၸေး ဢယေးယႂ်ႇ ၶိူဝ်းတႆးႁဝ်း ၸွမ်းၵၼ်ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်သေၵမ်းၶႃႈဢေႃႈၼေႃႈ။ တႄႇငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမျၢတ်ႈ မႃးႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉ လႆႈဢဝ်ၼွမ်း ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး လႆႈဢဝ်ၵႂၢမ်းဢဵၼ်ႁႄႉတႆး လွမ်မုၼ်တူၼ်ၸႂ်ပၼ်သေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ လွမ်မုၼ်တူၼ်ၸႂ်ပၼ် ပဵၼ်ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸိုဝ်ႈၵႂၢမ်းဝႃႈ ယၢပ်ႇၸႂ်ၸၢႆး။ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇတႃႉ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ဢေႃးၸႃႇဢႃႇႁႃႇရ တႃႇတီႈတေလေႃႇလဵင်ႉ မၢၵ်ႇႁူဝ်ၸႂ်ပီႈၼွင်ႉတႆး ႁႂ်ႈမီးမၼေႃးၵၢမ်ႇတီႈမူတ်းသႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းဝူတ်ႈတၢင်းႁဵတ်းတၢင်းလၢတ်ႈ တေၶိုၼ်ႈယႂ်ႇတိူဝ်းတွၼ်းၵႂႃႇၼႃႈ ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇ ဢၵုသူဝ်ႇဢပျၢတ်ႈ တီႈတေမႃးသၢၼ်ပႅတ်ႈ တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း လွမ်မုၼ်တူၼ်ၸႂ်ပၼ်ၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင်ၵၼ် ၼႂ်းဝၼ်းလိူၼ်သၢမ်မူၼ်း မိူဝ်ႈဝႃးပူၼ်ႉမႃး ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉလႆႈပဵၼ်ၸဝ်ႈတႃႇၼ လႆႈၸႃႇၵ ၶဝ်ႈယႃႇၵူႉလိူၼ်သၢမ် ၶဝ်ႈလၢမ်လိူၼ်မူၼ်း လိူၼ်သၢမ်မူၼ်းပီၼႆႉ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉလႆႈဢဝ်မႃးၽၵ်းမႃးတွၼ်ႈ မႃးလူႇမႃးၵၢပ်ႈ တေႃႇၶႃႈပေႃႈၸေးလေးပၢၼ်ၵဝ်ႇၵေႃႈ လႆႈဢဝ်ၸႃႇၵ ဢဝ်ၸႃႇၵ ၸႅၵ်ႇမႅင်ႇပၼ် ၸိူဝ်းၸႃႉႁိမ်းႁွမ်းႁိူၼ်းထႅင်ႈ ၵူၼ်းၼႂ်းဝၢၼ်ႈၼႂ်းၼႃးထႅင်ႈ ဢၼုမေႃးတၼႃႇ သႃႇထုၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇ ၼႂ်းပၢင်ပွႆးပိၼ်ႇလၢႆႈ သၢင်ႈၵၢၼ်းၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၼေႃႈ။ ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈၼႆႉ ၸဝ်ႈႁဝ်းၶႃႈ ပဵၼ်တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး။ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ လႆႈၽွင်းယၢမ်း 48 ပီယဝ်ႉ ၶပ်ႉႁၢင်ႈၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝႆႈလီၸင်းလီၸၢၼ်ႈ ၵိင်ႇယူႇတီႈၵွမ်ႈမၢၼ်ႈ တီႈမီးတၢင်းၵတ်းယဵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇတွၼ်ႇ လမ်းပုၼ်း ၼႂ်းၸိုင်ႈထႆးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပေႃႇမႃးၵူႈပီ ပီၼိုင်ႈပီၼိုင်ႈပွၵ်ႈ တၵ်းတေလႆႈမီးပွႆးၵိၼ်ယႂ်ႇတၢၼ်းလူင် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇတွၼ်ႇ လမ်းပုၼ်း ၼင်ႇႁိုဝ်တီႈတေ တေလႆႈပဵၼ်တီႈၵူမ်ႈၵွမ်းၼွမ်းဝႆႈ တေလႆႈပဵၼ်တီႈၵူဝ်ယမ်ၼပ်ႉယမ် ႁႂ်ႈၵူၼ်းၼႂ်းမိူင်းၶူင်းၵၢင် ၸဵမ်ဝၼ်းပလွင် ပဢူဝ်း ၶႄႇ ၶၢင် ယၢင်း တႆး ပီႈၼွင်ႉၵူၼ်းယိူၼ်းၵူၼ်းမိူင်းၵေႃႈယဝ်ႉ။ ပေႃးထိုင်ဝၼ်းတီႈ 3 လိူၼ်မီးၼႃးမႃး သီႇၼႃႈမိူင်းပႅတ်ႇၽၢႆႇ တေပႃးၵၼ်ဝိၼ်ဝၢႆႇ ၶတ်းၸႂ်ၵျိူဝ်းၸႃး တႃႇတီႈတေပႃးၵၼ်ၵႂႃႇ ၼႂ်းပၢင်ပွႆး ပိၼ်ႇလၢႆႇၶွင်ၶူးဝႃး ပိၼ်ႇလၢႆႇသင်ႇၵၢၼ်းၶွင်ၶူးဝႃးၸဝ်ႈႁဝ်းၶႃႈ ၼိုင်ႈပီၼိုင်ႈပွၵ်ႈ ဢမ်ႇလႆႈမီးၵူႈဝၼ်းၵူႈဝူင်ႈၵူႈလိူၼ်ၼႆလႄႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸဝ်ႈႁဝ်းတေလႆႈမဵတ်ႉတႃႇမင်ႇၵလႃႇပၼ်မဝ်ႇၵႃး ၸိူဝ်းၸႃႉမီးတၢင်းၵျိူဝ်းၸႃး ဢဝ်တၢင်းသတ်ႉထႃး တၢင်းပရိယတ်ႉတိသႃႇသၼႃႇ ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း လႆႈလူင်းဢလၢင်း ၵူမ်ႈၵွမ်းၼွမ်းဝႆႈ လႆႈသၢင်ႈပႃႇရမီႇၸွမ်းၵၼ် ပဵၼ်ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ ၼမ်ႉၼူမ်းၵၢမ်ႇ ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်း ၼမ်ႉၵတ်းၼမ်ႉယဵၼ်ၵေႃႈယဝ်ႉ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း လူႇၶဝ်ႈသၢၼ် သပိတ်ႈသင်ႇၵၢၼ်းၸွမ်းၵၼ်ၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇမိူဝ်ႈႁဝ်းတိုၵ်ႉပဵၼ်ၵူၼ်း မူၼ်းပဵၼ်ႁၢင်ႈ တိုၵ်ႉမေႃယၢင်ႈမေႃပႆ တိုၵ်ႉႁူႉၸၵ်းၵတ်းမႆႈ ၸႃႉၸိူဝ်းၼႆႉယူႇ ၸိူဝ်းၸႃႉႁဝ်းတိုၵ်ႉၵႂႃႇလႆႈပႆလႆႈ ၸႃႉၸိူဝ်းၼႆႉ တေလႆႈသၢင်ႈပႃႇရမီႇဝႆႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉဢမ်ႇပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၼေႃႈ။ ၸိူဝ်းၸႃႉႁူမ်ႈႁွမ်းပွင်ယဝ်ႉၵေႃႈ ပႂ်ႉထႃႈထွမ်ႇယိၼ်းၵူႈမိူဝ်ႈၵူႈဝၼ်း တေမႃးလူၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵုၼႃႇမၸိုဝ်ႈသဵင် ႁႂ်ႈတေဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈသႃႇထု ဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ တီႈပီႈၼွင်ႉဢမျႃးႁဝ်းၶႃႈ လႆႈႁူမ်ႈႁွမ်းပွင်ၵၼ်ၶဝ်ႈမႃး ဢမ်ႇဝႃႈၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ပဵၼ်ၸိတ်ႉပဵၼ်ၸွႆႉ ပဵၼ်ႁဵင်ပဵၼ်ၵူမ် ပဵၼ်ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶဝ်ပေႃးၸေးလေး တေလူၵၢပ်ႈဢၢပ်ႈ တင်းမူတ်းတင်းသဵင်ႈၼေႃႈ။ ၸိူဝ်းၸႃႉၶႂ်ႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ ၼႂ်းသိုၵ်းပိုၼ်းၶွင်ၶူးဝႃးဢၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ ဢၼ်ဝႃႈၼၼ်ႉ ၸဝ်ႈႁဝ်းၶႃႈၼၼ်ႉ ပဵၼ်ၵူၼ်းၸႃႇတိ ယူႇတီႈဝၢၼ်ႈမႄႈထိူၺ်း တူင်ႇဝဵင်းၸႄႈဝဵင်းလီႉ ၸႄႈတွၼ်ႈလမ်းပုၼ်း။ ပေႃႈၸဝ်ႈႁဝ်းၶႃႈ ၸိုဝ်ႈဝႃႈ ပေႃႈထဝ်ႈမဝ်ႇ၊ မႄႈၸဝ်ႈႁဝ်းၶႃႈ ၸိုဝ်ႈဝႃႈ မႄႈၸၼ်တႃး၊ ၶိူဝ်းႁိူၼ်းပိူၼ်ႈဝႃႈ လႃႉၵႅဝ်ႈ။ ၸဝ်ႈႁဝ်းၵိူတ်ႇယူႇတီႈမႄႈထိူၺ်း ၺႃးၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 14 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼႂ်းပီသႃႇသၼႃႇ 2432 ပီ ၵိူတ်ႇၺႃးပီဝူဝ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈသင်လႃႇ ထိုင်လႆႈတၢင်ႇၸိုဝ်ႈၸဝ်ႈႁဝ်းဝႃႈ ၸမ်ပီ ၵေႃႈပွင်ႇဝႃႈ ၸဝ်ႈႁဝ်းလႆႈၵိူတ်ႇၺႃးၼႂ်းဝၼ်းပၢၵ်ႇပီ ဝၼ်းႁူဝ်ပီ တႄႇငဝ်ႈၶဝ်ႈၼႂ်းသၵ်ႉၵရဵတ်ႈပီမႂ်ႇ ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ၽူႈပဵၼ်ပေႃႈလႄႈမႄႈ ထိုင်လႆႈတၢင်ႇၸိုဝ်ႈဝႃႈ ၸမ်ပီ ၼၼ်ႉၶႃႈယဝ်ႉ။ မိူဝ်ႈၽွင်းယၢမ်းၸဝ်ႈႁဝ်းၶႃႈ တိုၵ်ႉလဵၵ်ႉယူႇၼၼ်ႉၼႆလႄႈ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ၼၼ်ႉ တၢင်းယူႇလီဝႃႈ လွင်ႈယႃႈယႃဝႃႈ တၢင်းၵိၼ်တၢင်းယမ်ႉ တၢင်းပဵၼ်ယူႇၼႂ်းမိူင်းၶူင်းၵၢင် ၼႂ်းပၢၼ်ပီသႃႇသၼႃႇ 2432 ၼၼ်ႉ မၼ်းမီးႁၢင်ႈတၢၼ်းၶိုတ်းၵၢပ်ႈ လွင်ႈယႃႈယႃၸႃႉၸိူဝ်းၼႆႉ ပဵၼ်မႃးၵုသူဝ်ႇဢမ်ႇလီၵေႃႈ လူႉႁၢႆတၢႆပႅတ်ႈၵၼ်ၼႆလႄႈ ပေႃးၸိူင်ႉၼင်ႇၼၼ် ႁဵတ်းႁႂ်ႈၸဝ်ႈႁဝ်းၶႃႈၼႆႉ လႆႈပဵၼ်လုၵ်ႈၽၢၼ်ပေႃႈ ပီႈၼွင်ႉႁဝ်းၶႃႈ။ ၽူႈပဵၼ်မႄႈၵေႃႈ လဵင်ႉလူလွမ်လုမ်းမႃး လုမ်းလေႃးလုမ်းလႃးမႃး ၸဵမ်လဵၵ်ႉၸဵမ်လႅင် ၵွပ်ႈပိူဝ်ႈဝႃႈ ၽူႈပဵၼ်ပေႃႈ လႆႈလူႉႁၢႆတၢႆပႅတ်ႈၵႂႃႇ ၸဵမ်မိူဝ်ႈလဵၵ်ႉ ၵွပ်ႈပိူဝ်ႈဝႃႈ ၽူႈပဵၼ်ပေႃႈ ပေႃႈထဝ်ႈမဝ်ႇၼႆႉ လႆႈၵႂႃႇၸပ်းယေႃးၵႃႇ ၵွပ်ႈပိူဝ်ႈဝႃႈ ၵႂႃႇႁႃမၼ်းႁႃၵွႆ ၼႂ်းႁူၺ်ႈၼႂ်းလွႆသေလႄႈ ၸပ်းယေႃးၵႃႇမႃး လႆႈလူႉႁၢႆတၢႆပႅတ်ႈ လုၵ်ႈလၢင်းလုၵ်ႈမေး ၸဵမ်မိူဝ်ႈလဵၵ်ႉ ႁဵတ်းႁႂ်ႈၸဝ်ႈႁဝ်းၶႃႈ လႆႈပဵၼ်ၵူၼ်းတီႈၽၢၼ်ပေႃႈ မႄႈၸဝ်ႈၵျေးၸူး မႄႈၸၼ်တႃး လဵင်ႉလူလွမ်လုမ်းလႃး ၸဵမ်လဵၵ်ႉမႃး တေႃႇဢယွႆႇပေႃးလႆႈ 16 ပီၼႆလႄႈ ၵမ်းလိုၼ်းသုတ်းမႃး ဢၵျၢင်ႉၶွင်ၸဝ်ႈႁဝ်းၶႃႈၼႆႉၵေႃႈ ပဵၼ်ၵူၼ်းတီႈၵျိူၵ်ႈယူႇၸွမ်းၵူၼ်းထဝ်ႈၵူၼ်းယႂ်ႇၵူၼ်းလူင် ၼပ်ႉယမ်ယုမ်ႇယမ်ၼႂ်းသႃႇသၼႃႇ ၵႂႃႇၵၢၼ်ၵႂႃႇၵျွင်း ပိူၼ်ႈမီးပွႆးမီးလၢမ်းမႃးၸႃႉၸိူဝ်းၼႆႉ ၸဝ်ႈႁဝ်းၵျိူၵ်ႈယူႇၸွမ်းၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၸဵမ်မိူဝ်ႈလဵၵ်ႉဢႃႈ။ ၶူးဝႃးဢၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၼႆႉ မိူဝ်ႈၽွင်းယၢမ်းလႆႈ ဢသၢၵ်ႈဢႃႇယုလႆႈ 16 ပီ ၽူႈပဵၼ်မႄႈၵေႃႈလႆႈ ပႃးဢဝ်ၶူးဝႃးဢၸရိယၸဝ်ႈႁဝ်းၶႃႈ ၼွင်ႉၸၢႆးၸမ်ပီ ၼႂ်းပၢၼ်ၼၼ်ႉ လႆႈၵႂႃႇတီႈၵျွင်းဝၢၼ်ႈပၢင်း။ ၵျွင်းဝၢၼ်ႈပၢင်းၼႆႉၵေႃႈ တေပဵၼ်ၵျွင်းၶွင်ၶူးဝႃးဢၸရိယၸဝ်ႈႁဝ်းၶႃႈ သရီသီဝိၸႆး။ ယဝ်ႉၵေႃႈ ဢဝ်ၵႂႃႇဢၢပ်ႈတီႈၵျွင်းဝၢၼ်ႈပၢင်းသေလႄႈ ဢၢပ်ႈပဵၼ်ၵပီႇ ဢၢပ်ႈပဵၼ်ၵပီႇယဝ်ႉ ၵမ်းၼၼ်ႉၵေႃႈ ၶူးဝႃးဢၸရိယၸဝ်ႈႁဝ်းၶႃႈ သရီသီဝိၸႆးၵေႃႈ လႆႈတၢင်ႇၸိုဝ်ႈပၼ်ဝႃႈ သရီဝိၸႆး ပဵၼ်ၸဝ်ႈသၢင်ႈ ၼႂ်းပၢၼ်ၼၼ်ႉ ဢဝ်ၶၢမ်ႇပဵၼ်ၸဝ်ႈသၢင်ႈ တၢင်ႇၸိုဝ်ႈဝႃႈ ၸဝ်ႈသၢင်ႈသီဝိၸႆး။ ၼႂ်းၵၢပ်ႈပၢၼ်ၼၼ်ႉ တေႃႇပေႃးယူႇၵၢၼ်ယူႇၵျွင်းမႃး ဢယွႆႇလႆႈမႃး 22 ပီ ၶူးဝႃးဢၸရိယၸဝ်ႈႁဝ်းၶႃႈ သရီသီဝိၸႆးၵေႃႈ လႆႈဢဝ်ၶိုၼ်ႈၺၢပ်ႈၸၢင်း လႆႈၶိုၼ်ႈၺၢပ်ႈၸၢင်းယဝ်ႉၵေႃႈ လႆႈတၢင်ႇပၼ်ၸိုဝ်ႈၵျွင်း ပဵၼ်မုၼ်ၸၢင်းဝႃႈ ဢၽိၸႆး ဢၽိၸႆးယေႃး။ မိူဝ်ႈဢသၢၵ်ႈၸဝ်ႈႁဝ်းၶႃႈလႆႈ 22 ပီ ယူႇၵျွင်းတႄႇ ဢႃႇယုဢသၢၵ်ႈလႆႈ 22 ပီ လႆႈၶၢမ်ႇၸၢင်ႈ ၺၢပ်ႈၸၢင်ႈမႃးယဝ်ႉ တေႃႇဢယွႆႈပေႃးလႆႈ 35 ပီၼႆၵေႃႈ ၵမ်းၼၼ်ႉသမ်ႉမီးၵူၼ်းတၢင်းၽၢႆႇဢုပ်ႉပိူင်ႇဝၢၼ်ႈမိူင်းၶႃႈ။ ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၸိူဝ်းၸႃႉၽူႈၵွၼ်းဢိူင်ႇ ၽူႈၵွၼ်းဝၢၼ်ႈ ၸိူဝ်းၸႃႉပဵၼ်ႁူဝ်ပဝ်ႈ ဢုၵ်ႉၵထ ပူႇၵႄႇပူႇၵၢင်ႉ မႃးသွၵ်ႈႁႃတၢင်းၽိတ်းတေႃႇၶူးဝႃးၸဝ်ႈႁဝ်းၶႃႈ ဝႃႈၸဝ်ႈႁဝ်းၶႃႈၼႆႉ ဢမ်ႇလႆႈပဵၼ်သိုၵ်း ပဵၼ်ၵူၼ်းထႆး ၵိူတ်ႇမႃးပဵၼ်ၵူၼ်းထႆး တေလႆႈပဵၼ်သိုၵ်း ႁပ်ႉၸႂ်ႉၸိူဝ်ႉၶိူဝ်းသေလႄႈ ၸွင်ႇၵွႆႈဢၼ်ၼႆႉ ၸွင်ႇၵွႆႈတေလႆႈဢွၵ်ႇမႃးတၢင်းၼွၵ်ႈ ၸွင်ႇၵွႆႈလႆႈမႃးႁဵတ်းၸဝ်ႈသၢင်ႇၸဝ်ႈၸၢင်း ၸွင်ႇၵွႆႈလႆႈမႃးယူႇၼႂ်းဝၢၼ်ႈၼႂ်းမိူင်း ႁႃတၢင်းၽိတ်းသႂ်ႇၸဝ်ႈႁဝ်းၶႃႈ။ ၵမ်းလိုၼ်းသုတ်း ငႅၼ်းႁႂ်ႈၸဝ်ႈႁဝ်းၶႃႈ လႆႈထၢၵ်ႈ ဢဝ်ၸဝ်ႈႁဝ်းၶႃႈ ၵႂႃႇတူၵ်းထွင်ႇယူႇ 6 လိူၼ်။ ၸဝ်ႈႁဝ်းၶႃႈၵေႃႈ ႁၢင်ႈၽၢင်ၵၢၼ်ၼုင်ႈၶူဝ်းလဵင်း လႅၵ်ႈလၢႆႈသၢင်ႇၵၢၼ်း မႃးပဵၼ်သၢင်ႇၵၢၼ်းၶၢဝ် ပီႈၼွင်ႉႁဝ်းၶႃႈ ၼႂ်းပႃႇတီႇၼိုင်ႈၼၼ်ႉ ၼႂ်းၽွင်းယၢမ်းလႆႈတူၵ်းထွင်ႇတူၵ်းၶွၵ်ႈ 6 လိူၼ်။ ၽွင်းယၢမ်း 6 လိူၼ်ၼၼ်ႉ ၸဝ်ႈႁဝ်းၶႃႈၵေႃႈ ဢမ်ႇလႆႈယူႇလၢႆၵိၼ်လူင် ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းတူၵ်းထွင်ႇယူႇတီႈလမ်းပုၼ်းၵေႃႈ ႁၼ်ဝႃႈ ဝဵင်းလမ်းပုၼ်းၼႆႉၼေႃႈ ယေႃးၵႃႇၵေႃႈၼမ်ၼႃႇၼေႃႈ၊ ပေႃႈၸဝ်ႈၵျေးၸူးတင်းလၢႆ လူႉႁၢႆတၢႆပႅတ်ႈ ဢမ်ႇမီးယႃႈယႃႁႅင်းတႃႇတီႈတေမႃးယႃၼေႃႈ။ ၸဝ်ႈႁဝ်းၵေႃႈ တွင်ႈထၢမ်ၵႂႃႇ ၸိူဝ်းၸႃႉၽူႈယႂ်ႇၵူၼ်းလူင် ဢမ်ႇဝႃႈၽူႈဢုပ်ႉပိူင်ႇ ၼႂ်းၸႄႈတွၼ်ႈၵေႃႈယဝ်ႉ ၼႂ်းဢိူင်ႇၵေႃႈယဝ်ႉ တူင်ႇဝဵင်းတီႈၼၼ်ႈတီႈၼႆႈၵေႃႈယဝ်ႉ မုင်ႈႁၼ်တၢင်းတီႈတေ ၵူၼ်းၼႂ်းမိူင်းၶူင်းၵၢင် တေမီးႁၢင်ႈတီႈလီလီ ၶဝ်ႈမႃးၼႂ်းၸႄႈတွၼ်ႈလမ်းပုၼ်းၼႆလႄႈ ၸဝ်ႈႁဝ်းတွင်ႈထၢမ်ၵႂႃႇ တေလူင်းဢလၢင်း တႃႇတီႈတေႁဵတ်းႁူင်းယႃသေးယူင်ႇ မူၼ်ႉမႄးႁႂ်ႈမၼ်းၶိုတ်းၵၢပ်ႈ ၼႂ်းၵၢပ်ႈပၢၼ်ၼၼ်ႉ ၸဝ်ႈႁဝ်းၶႃႈ ထိုင်လႆႈလူင်းဢလၢင်း ၽိတ်ႈမွၵ်ႇလၢတ်ႈပၼ်ဝႃႈ ၽႂ်တေလႆႈႁူမ်ႈႁွမ်းပွင် ႁဵတ်းႁူင်းယႃသေးယူင်ႇလမ်းပုၼ်းၼႆႉ ၸဝ်ႈႁဝ်းႁဵတ်းဢႃႈ တမ်ႈပႆႇတၼ်းလႆႈဢွၵ်ႇၶွၵ်ႈၵေႃႈ ပေႃးယဝ်ႉယဝ်ႉ ၼၼ်ႉၶႃႈယဝ်ႉ။ ပႅၵ်ႉသမ်ႉဝႃႈ ယူႇၼႂ်းၶွၵ်ႈသေတႃႉၼႆၵေႃႈ ႁၢင်ႈၽၢင်ၵၢင်ႁၢင်ႈၶိူင်ႈၸဝ်ႈႁဝ်း လၢႆႈသၢင်ႇၵၢၼ်းလိူင်မႃး ပဵၼ်သၢင်ႇၵၢၼ်းၶၢဝ်သေတႃႉၼႆၵေႃႈ ၸႂ်ၸဝ်ႈႁဝ်းၶႃႈၼၼ်ႉ မၵ်းမၼ်ႈမၼ်ႈၵိုမ်းယူႇၼႂ်း လေႃးၵုတ်ႉတရႃႉ ၼပ်ႉယမ်ၵူဝ်းၵႂၢႆႇဢဝ် ရတၼႃႇၵႅဝ်ႈၸဝ်ႈထွင်ႇ တင်းသၢမ်ပႃးသႃႇတႃႇသေ တေႃႇပေႃးလႆႈၸဝ်ႈႁဝ်းၶႃႈ လႆႈဢွၵ်ႇထွင်ႇဢွၵ်ႇၶွၵ်ႈမႃးၵေႃႈ ၸဝ်ႈႁဝ်းၶႃႈ လႆႈမႃးတီႈၵဵင်းမႆႇ မႃးတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈမႃးဢဝ်ဝႃႇ ၸွမ်းၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းဝတ်ႉၽြႃးသိင်ၼႆႉ လႆႈၼိုင်ႈဝႃႇ။ ပေႃးယဝ်ႉၵေႃႈ ပႃးၸဝ်ႈႁဝ်းၶႃႈၼၼ်ႉၵေႃႈ မိူဝ်ႈလႆႈမႃးတီႈၵျွင်းဝတ်ႉၽြႃးသိင် လႆႈၼိုင်ႈဝႃႇယဝ်ႉ ၸဝ်ႈႁဝ်းၶႃႈၵေႃႈ ၶိုၼ်းပဵၼ်ႇမိူဝ်းၵႂႃႇတၢင်းမႄႈရမ တၢင်းမႄႈသွတ်ႇ ႁိမ်းမျႃႉဝတီႇပုၼ်ႉ ပီႈၼွင်ႉႁဝ်းၶႃႈ ၸႄႈတွၼ်ႈတၢၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸဝ်ႈႁဝ်းၶႃႈၵေႃႈ ၵႂႃႇသၢင်ႈပႃႇရမီႇၵေႃႈ ၵႂႃႇၽိတ်ႈမွၵ်ႇလၢတ်ႈပၼ် ထဝ်ႈဝၢၼ်ႈထဝ်ႈၼႃး ၸဝ်ႈတၵႃႇမ တၵႃႇယိင်း တၵႃႇၸၢႆး ႁႂ်ႈလႆႈႁဵတ်းႁၢင်ႈသၢင်ႈပွင် တႃႇဝုၼ်ႇပုၼ်ႈၽွၼ်း တႃႇတီႈတေလႆႈသၢင်ႈပႃႇရမီႇဝႆႉ။ ၵမ်းၼၼ်ႉၵေႃႈ ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽူႈၵွၼ်းဢိူင်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈ မႃးႁႃတၢင်းၽိတ်းဝႃႈ ၸဝ်ႈႁဝ်းၶႃႈၼႆႉ ၵႂႃႇယွၼ်းလူႇၶၢမ်ႇၸွမ်းဝၢၼ်ႈၸွမ်းၼႃး မီးတၢင်းၽိတ်းမၢႆမီႈဝၢၼ်ႈမိူင်း ႁဵတ်းႁႂ်ႈငႅၼ်းႁႂ်ႈၸဝ်ႈႁဝ်းၶႃႈ လႆႈထၢၵ်ႈပၢတ်ႈတီႈသွင် ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းထၢၵ်ႈ ၸဝ်ႈႁဝ်းၵေႃႈယွမ်းထၢၵ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းမႃးၺၢပ်ႈၸၢင်းတီႈၵျွင်းဝတ်ႉၽြႃးသိင်ယဝ်ႉၵေႃႈ ၵႂႃႇတီႈပုၼ်ႉ ၸဝ်ႈႁဝ်းၵေႃႈထၢၵ်ႈ ၼုင်ႈသၢင်ႇၵၢၼ်းၶၢဝ်ထႅင်ႈ ပၢတ်ႈတီႈသွင်ယဝ်ႉ ၵမ်းၼၼ်ႉ။ ယဝ်ႉ ပၢတ်ႈတီႈသွင်ၼႆႉမႃးယဝ်ႉၼႆၵေႃႈ ၸဝ်ႈႁဝ်းၶႃႈၼၼ်ႉၵေႃႈ ဢမ်ႇပႆႇၶႂ်ႈယွမ်းၶႃႈ ၵွပ်ႈပိူဝ်ႈဝႃႈ ဢဝ်သႃႇသၼႃႇဢွၼ်ႁူဝ်ထူဝ်းတၢင်းၼႆလႄႈ ၸဝ်ႈႁဝ်းၶႃႈၵေႃႈ မႃးႁဵတ်းႁၢင်ႈၸေႇတီႇၵွင်းမူး ၵဝ်ႈၸွမ် ၵဝ်ႈယွတ်ႈၵဝ်ႈၸွမ်ၶႃႈ တီႈဢၼ်ၼႆႉၶႃႈ တီႈၵျွင်းဝတ်ႉပုတ်ႉထပႃႇတႃႇမေႃႉ တူင်ႇဝဵင်း ၸႄႈဝဵင်းလွႆတဝ်ႇ ၸႄႈတွၼ်ႈၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈ။ ပေႃးႁဵတ်းယဝ်ႉ ယႃႇၶေႇၶျႃႇ ၸဝ်ႈႁဝ်းၶႃႈၵေႃႈ ပႃးဢဝ်တၵႃႇ တင်းမူတ်းတင်းသဵင်ႈၼႆႉ ဢၢၼ်ႇႁူဝ်ပၢၵ်ႇ ပႃးၵၼ်ပႆလိၼ်မႃးၼႆႉ တႄႇဢဝ်လမ်းပုၼ်းၼႆႉ တႄႇဢဝ်လွႆတဝ်ႇၼႆႉ ပီႈၼွင်ႉႁဝ်းၶႃႈ မႃးထိုင်ဝဵင်းၵဵင်းမႆႇ မႃးၸွႆႈၶူးဝႃးဢၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ႁဵတ်းသဵၼ်ႈတၢင်းၶိုၼ်ႈၸေႇတီႇၵွင်းမူးလွႆသုတဵပ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၸေႇတီႇၵွင်းမူးၶိုၼ်ႈလွႆသုတဵပ်ႈယဝ်ႉ ယႃႇၶေႇၶျႃႇ ၵမ်းၼၼ်ႉၵေႃႈ တၢင်းမၢႆတၢင်း ၽူႈယႂ်ႇၵူၼ်းလူင် ၼႂ်းဝဵင်းၵဵင်းမႆႇ ႁႃတၢင်းၽိတ်းသႂ်ႇ ၶူးဝႃးဢၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆးထႅင်ႈ ႁႂ်ႈၸဝ်ႈႁဝ်းၶႃႈ ႁႂ်ႈၵႂႃႇၺႃးတၢင်းၸႅတ်ႈၸေး တၢင်းမိူင်းၵွၵ်ႇၵုင်းထဵပ်ႈ။ ၶူးဝႃးဢၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆးၵေႃႈ လႆႈၶိုၼ်ႈယထႃးၵႂႃႇတီႈမိူင်းၵွၵ်ႇၵုင်းထဵပ်ႈသေလႄႈ ၵမ်းၼၼ်ႉၵေႃႈ မီးၵူၼ်းပွႆႇၶၢဝ်ႇငၢဝ်းဝႃႈ ပေႃးၶူးဝႃးဢၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ပေႃးၸဝ်ႈႁဝ်းဢမ်ႇထၢၵ်ႈဢွၵ်ႇသၢင်ႇၵၢၼ်းၽႃႈလိူင်ၼႆ ပိူၼ်ႈတေၺွပ်းဢဝ်ၶူးဝႃးသရီႇသီႇဝိၸႆးထၢၵ်ႈဝႃႈ။ ၵမ်းၼၼ်ႉၵေႃႈ ၽူႈတီႈၼပ်ႉယမ် ၶူးဝႃးဢၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၵေႃႈ ၵူဝ်ဝႃႈ ၶူးဝႃးဢၸရိယ ၸဝ်ႈသရီႇသီႇဝိၸႆး ၵူဝ်ဝႃႈၸဝ်ႈႁဝ်းတေလႆႈထၢၵ်ႈၼႆလႄႈ ၸဝ်ႈႁဝ်းၶႃႈၵေႃႈ ထၢၵ်ႈတၢင်တႅၼ်း ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ယွမ်းၼုင်ႈသၢင်ႇၵၢၼ်းၶၢဝ် ထႅင်ႈပၢတ်ႈၼိုင်ႈ ပီႈၼွင်ႉႁဝ်းၶႃႈ သၢမ်ပၢတ်ႈၶႃႈၼေႃႈ။ ၼုင်ႈသၢင်ႇၵၢၼ်းၶၢဝ်ၼႆႉ တေႃႇပေႃးလႆႈလွၼ်ႉၵႂႃႇ ပေႃးၸိူင်ႉၼင်ႇၼၼ် ၸဝ်ႈႁဝ်းၶႃႈ လႆႈလွၼ်ႉၵႂႃႇ ၶူးဝႃးဢၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၼႆႉ ၸဝ်ႈႁဝ်းလွၼ်ႉ မိူဝ်ႈဝၼ်းၵျႃႇသပတေး ဝၼ်းၽတ်း ထီႉ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 ၸဝ်ႈႁဝ်းၶႃႈ လႆႈလွၼ်ႉၼႆႉ လႆႈလွၼ်ႉတီႈၵျွင်း ဝတ်ႉတႃႇတူၼ်ႈထူင်းၶျႆး ၸႄႈတွၼ်ႈသုၶူဝ်ထႆးပုၼ်ႉ ပီႈၼွင်ႉႁဝ်းၶႃႈ သုၶေႃထႆး သုၶူဝ်ထႆးၼၼ်ႉၼေႃႈ။ မိူဝ်ႈဢႃႇယုၸဝ်ႈႁဝ်းၶႃႈ လႆႈ 88 ပီလႄႈ ၸဝ်ႈႁဝ်းယူႇၼႂ်းလေႃးၵုတ်ႉတရႃႇ ယူႇၼႂ်းသႃႇသၼႃႇလႆႈ 72 ပီ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းၵေႃႈ တပႄးတပၢၼ်း ၶုပ်ႉၵၢၼ်းဝၢၼ်ႈဝႆႈ လႆႈပႃးၵၼ်ၵႂႃႇၽိတ်ႈပၢင်းဢဝ်ၸဝ်ႈႁဝ်းၶႃႈ မႃးၵိင်ႇယူႇၼႂ်းၵွမ်ႇမၢၼ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၼႆလႄႈ ၵူႈပီ ပီၼိုင်ႈ ပီၼိုင်ႈပွၵ်ႈ ပေႃးထိုင်ဝၼ်းထီႉ 3 လိူၼ်မီးၼႃး လိူၼ်ႁူဝ်ထီႉ 3 ပီႈၼွင်ႉထႆးဢိင်းၵလဵတ်ႈလႄႈၵလႃးမႃး တေလႆႈပႃးၵၼ်ၵုမ်ႈၵွမ်ႈၼွမ်းဝႆႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈၵူၼ်းလႄႈၵူၼ်းၼင်ႇၵၼ် ၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ႁၢင်ႈၽၢင်တၢင်းပဵၼ်ယူႇ ၽႃႇသႃႇတၢင်းပဵၼ်ယူႇ ဢၵျၢင်ႉၶွင်ၵူၼ်း ပႅၵ်ႇပိူင်ႈၵၼ်တၢၼ်ႇလႂ်သေတႃႉၼႆၵေႃႈ ပေႃးမႃးႁူပ်ႉထူပ်းၺႃးၵၼ်ယဝ်ႉ ၼင်ႇႁိုဝ်တေဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ဢဝ်သဵတ်ႈၸႃႇတြႃး ယူႇလူၺ်ႈၵၼ်လႆႈ ဢဝ်တီႈပိုင်ႈဢိင် ဢႃးၵူဝ်း ၵုမ်ႈၵွမ်ႈၼွမ်းဝႆႈ တၢင်းသတ်ႉထႃႇ ပရိယတ်ႉတိသႃႇသၼႃႇ တီႈႁဝ်းမီးတေႃႇ ၶူးဝႃးၸဝ်ႈႁဝ်းၶႃႈ ၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ လႆႈမႃးႁႃၵၼ် မႃးမေႃႇ မႃးပျေႃႇ မႃးမူၼ်ႈ မႃးသၢင်ႈၵၢၼ်လီ ၵွင်မူးၵုသူဝ်ႇၸွမ်းၵၼ်။ ပေႃးၸိူင်ႉၼင်ႇၼၼ် ဝၼ်းထီႉ 3 လိူၼ်မီးၼႃး ၵူႈပီပီၶႃႈ ႁဝ်းတေလႆႈႁူမ်ႈႁွမ်းပွင်ဝုတ်ႉထုငိုၼ်းၵၼ် သၢင်ႈပႃႇရမီႇၸွမ်းၵၼ် ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၶုၵ်းၶူၼ်ႉဝူၼ်ႉႁဵတ်းလႆႈ သၢင်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီၶႃႈ။ ပၢႆပေႃးတင်းမူတ်းတင်းသဵင်ႈၼႆႉ ၵမ်းလိုၼ်းသုတ်းမႃး မိူဝ်ႈၸဝ်ႈႁဝ်းၶႃႈလႆႈလွၼ်ႉၵႂႃႇယဝ်ႉ ၵမ်းၼၼ်ႉ မိူဝ်ႈၼႆႉၵေႃႈ တၢင်းၽၢႆႇဝၢၼ်ႈမိူင်း ႁၼ်တၢင်းဢယေးယႂ်ႇယဝ်ႉ ၼပ်ႉတွၵ်ႇသွၼ်ႇတွၵ်ႇ ၵႂႃႇတူၺ်းၵႂႃႇတူၺ်းမႃး ဢမ်ႇဝႃႈတၢင်းမႄႈသွတ်ႇဝႃႈ တၢင်းမႄႈလမၢတ်ႈဝႃႈ ဢမ်ႇဝႃႈတၢင်းလမ်းပုၼ်းဝႃႈ တၢင်းလမ်းပၢင်းဝႃႈ တၢင်းၵဵင်းမႆႇ တီႈၸဝ်ႈႁဵတ်းႁၢင်ႈသၢင်ႈပွင်ၼႆႉ ပိူၼ်ႈၼပ်ႉတွၵ်ႇသွၼ်ႇတွၵ်ႇဢွၵ်ႇမႃး တင်းမူတ်းတင်းသဵင်ႈ ဢမ်ႇဝႃႈႁူင်းယႃသေယုင်ႇဝႃႈ ၸေႇတီႇၵွင်းမူး ၸရွပ်ႈသႃလႃး ႁူင်းႁဵၼ်း ၸဝ်ႈသၢင်ႇၸဝ်ႈၸၢင်းဝႃႈ ႁူင်းႁဵၼ်းၵူၼ်းလမ်ဝႃႈ ႁူင်းယႃသေယုင်ႇ မီး 109 တီႈ ပီႈၼွင်ႉႁဝ်းၶႃႈၼေႃႈ၊ 109 တီႈၵွၼ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸဝ်ႈႁဝ်းၶႃႈ ႁဵတ်းႁၢင်ႈသၢင်ႈပွင်ဝႆႉ တင်းၼမ် မိူဝ်ႈၸဝ်ႈႁဝ်းၶႃႈ တိုၵ်ႉၵႂႃႇလႆႈပႆလႆႈမဝ်းၵႃး ၸဝ်ႈႁဝ်းမီးတၢင်းၵဵဝ်ႇၸႃး တၢင်းလႆႈလွၼ်ႉဢဝ်ၶၢပ်ႈႁၢင်ႈ ၸဝ်ႈႁဝ်းၶႃႈဝႆႉ တေပဵၼ်ၵူႈ ပဵၼ်တီႈၵူမ်ႈၵွမ်ႈၼွမ်းဝႆႈ တေႃႇၵူၼ်းၵူႈၸၢတ်ႈၵူႈပၢၼ်သေလႄႈ ပဵၼ်ၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆး ပဵၼ်ၽွၼ်းလီတေႃႇလုၵ်ႈလၢင်းလုၵ်ႈလၢၼ် ၸိူဝ်ႉၸၢတ်ႈႁဝ်းၶႃႈ ၼပ်ႉယမ်ပုတ်ႉထသႃႇသၼႃႇ တႃႇတီႈတေလႆႈၵူမ်ႈၵွမ်ႈၼွမ်းဝႆႈ။ ၵၢပ်ႈပၢၼ်ၼၼ်ႉ လွင်ႈယႃႈယႃဝႃႈ လွင်ႈႁူင်းယႃဝႃႈ သြႃႇဝုၼ်ႇသြႃႇမႃႉ တီႈၶႅမ်ႇတီႈလူင်ႉလႅၼ်ႇ တႃႇတီႈတေႁဵတ်းႁႂ်ႈၵူၼ်းတုမ်ႇၼဝ်ႈ မၼ်းပႆႇမီးလူး ပီႈၼွင်ႉႁဝ်းၶႃႈ။ 48 ပီ ပီၼႆႉယဝ်ႉ ၸဝ်ႈႁဝ်းတမ်ႇတုမ်ႇၼဝ်ႈ တုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်း ပဵၼ်ပုၼ်ႈၽွၼ်းလီ တႃႇၵေႃႉတီႈလႆႈၵူမ်ႈၵွမ်ႈၼွမ်းဝႆႈ တႃႇတီႈတေၵေႃႉလႆႈ သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈႁပ်ႉၶၢမ်ႇလႆႈ ဢမ်ႇဝႃႈမိူင်းၵူၼ်းလႄႈမိူင်းၽီ ပဵၼ်ပုၼ်ႈၽွၼ်းလီလႄႈ ၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ၸွမ်းၵၼ်ၶႃႈၼေႃႈ။ ၼမ်ၼမ်ဢေႇဢေႇ ၵမ်ၸေႇတၼႃႇပဵၼ်လႆႈၶႃႈ။ ဢၼုမေႃးတၼႃႇသႃႇထုၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၵၢင်းၶမ်း ၼၢင်းပိုၼ်းသႅင် လႄႈလုၵ်ႈလၢင်း ယူႇဝၢၼ်ႈၶွၵ်ႇမူပႃ သၼ်သၢႆးလူင် ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 106 ၶၼ် 160 ဝၢတ်ႇ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၸၢမ်ႇယုၼ်ႉ ၸူဝ်ႈၶၢဝ်း ဝၢၼ်ႈၶွၵ်ႇမူပႃ သၼ်သၢႆးလူင် ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 100 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆး ၸၢႆးလဝုၼ်း ၼၢင်းႁွမ်ၶိူဝ်း လုၵ်ႈၸၢႆး ၸၢႆးဝွၼ်းလုၼ်း တီႈယူႇတၢင်း ၸႃႇတိတၢင်းမွၵ်ႇမႆႇၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 200 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ ဢေႃႈ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ပေႃႈၵိဝ် ပေႃႈၵိဝ်မႄႈလမ် ယူႇဝၢၼ်ႈၶွၵ်ႇမူပႃ သၼ်သၢႆးလူင် မိူၼ်ၼင်ႇၵၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 200 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈၵဵင်ၶမ်း ထဵပ်ႈၽဝူင်း ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ။ ယဝ်ႉၵေႃႈ ၼၢႆးထမ်ႇမၼုၼ်း ထဵပ်ႈၽဝူင်းၶႃႈ။ ယဝ်ႉၵေႃႈ ၼၢႆးသုၽလိူၵ်ႈ ထဵပ်ႈၽဝူင်း ယူႇၶွၵ်ႈမူႇပႃႇ မိူၼ်ၼင်ႇၵၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 1001 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ၼႃႇမၸိုဝ်ႈသဵင် ၶိုၼ်းထႅင်ႈတင်းၼမ်ၼေႃႈ။ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိၼ်ႇမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈပုၵ်ႈၸေႃႇၵူဝ်းၵွႆႇ တေၼင်ႇၽိူၵ်ႇဢၢင်ႇၶဝ်ႈၶွင်တႄႉတႄႉ တႃႇတီႈတေလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ် ပေႃးပဵၼ်တီႈၵၢၼ်တီႈၵျွင်းၵေႃႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း ၵႂႃႇၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈယူႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ၵႂႃႇတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇဢေႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ႇပေႇ တီႈႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈတီႈမိူင်းပၢႆး တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းလႄႈ ဢၼုမေႃးတၼႃႇ သႃႇထုၸွမ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ။ ႁူမ်ႈႁွမ်းပွင်ဝႆႉဢဝ် ပေႃႈၸေးလေး ၵႂႃႇပုၵ်ႈၸေႃႇမႃးၸမ် ၸူမ်းထူၼ်ႈပေႃႈၸေးလေး ဢမ်ႇလႆႈၵႂႃႇၵႆဢဝ်မိူဝ်ႈလဵဝ်။ ပီႈၼွင်ႉတၢင်းမႄႈမႃးလႆး ပီႈၼွင်ႉမႄႈလိမ်းမႄႈတႅင်ၼေႃႈ တေလႆႈၵႂႃႇပုၵ်ႈၸေႃႇၵၼ် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆးၼႆႉ သႅင်ႇပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉလႃးၵႃးၶီႇ တီႈပိူၼ်ႈဢဝ်လူတ်ႉလႃးၵႃးၶီႇၵႂႃႇဢၢပ်ႇၼမ်ႉၼႃႇ။ ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းလၢဝ် ၺႃးတင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆး ငွၵ်းၵႂႃႇၽၢႆႇသၢႆႉ ဝၢႆႇၵႂႃႇတၢင်းတူၵ်းယဝ်ႉ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးၼႃႇမၸိုဝ်ႈသဵင်မႃးထိုင်ယဝ်ႉ တေသႃႇထု ဢၼုမေႃးတၼႃႇ မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ဢေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 13 ၼႂ်းလိူၼ်ႁူဝ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်သၢမ်လွင်ႈ ၼိုင်ႈၶမ်ႈ ၸၢင်ႉၶဵဝ်ၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီၸေးတေၼမ်လိူင်ႇ တွၼ်းၵႂႃႇၼႃႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ လိူၼ်သၢမ် ဢမ်ႇဝႃႈသၢမ်မႂ်ႇသၢမ်လွင်ႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇတၼင်းလႃး တိတ်းလႄႈၸၼ် ၸၼ်လႄႈတိတ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇတၼင်းလႃး တိတ်းလႄႈၸၼ် ၸၼ်လႄႈတိတ်းဢေႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်း မိူင်းတႆးလႄႈ မိူင်းထႆး ၸိူဝ်းၸႃႉတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၼႃႇ။ ၵူၺ်းၼႃႇဝႃႈ မိူဝ်ႈၼႆႉ ပဵၼ်ဝၼ်းတူၵ်းလိုၼ်း ဢမ်ႇလီတေၸႃႉ ဢွၵ်ႇၵႂႃႇၵႃႉ တၢင်းၼမ်ႉတၢင်းႁိူဝ်း လွင်ႈၼႆႉ လီငိူင်ႉဝႄႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇဢေႃႈ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉ ဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် တေဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် လွင်ႈၼႆႉလီငိူင်ႉဝႄႈဢေႃႈ။ ၽီၵိၼ်မႃၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသတေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသႅတ်ႈၸႃႇ ဢမ်ႇလီပၼ်ၶတိသႅတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇ ၶိၼ်းၵၼ် မၼ်ႈၵႅၼ်ႇ ပၼ်ၶတိသႅတ်ႈၸႃႇၵၼ်ဝႆႉ ဢမ်ႇလီႁဵတ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ လႆႈလီဢေႃႈ။ တၢင်းႁိုင် ပိုင်ႈသႂ်ႇၽြႃး တီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းမဝ်ၵႃး။ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၵပၢတ်ႇၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီလႄႈ လွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉဝႃး။ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈ ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇတီႈတေၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးတႃႇသေႇ ႁွင်ႉၶႂၼ်ၶႂၼ်ၵေႃႈမႃး ပေႃးၵဵဝ်ႇၸႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်လႆႈလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႇၶႃႈ ပဵၼ်ဝၼ်းဢႃႇၼႃႇယႂ်ႇဢေႃႈ။ ၼင်ႇႁိုဝ်ဢႃႇၼႃႇၵၢၼ် ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ်ၼႃႈဝၢၼ်ႈ ၼႃႈမူႇမုၵ်ႉၸုမ်း ဢွၼ်ႁူဝ်ထူဝ်းတၢင်းၵႂႃႇတၢင်းၼႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်း ၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ သိုဝ်ႉလူတ်ႉလႃးၵႃးၶီႇၵေႃႈ ပဵၼ်ပုၼ်ႈၽွၼ်းလီၼႃႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းၽွင်ႈတီႈၼၼ်ႈၼေႃႈ။ တီႈမိူင်းငၢႆး ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တီႈသႅင်ႇၵႃႇၽီႇလၢၼ်ႉၼႃးၼၼ်ႉၼေႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶႃႈ။ ၸႆးပရႃးၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ မိူဝ်ႈလဵဝ် သႅင်ႇၸိၼ်းၸႅင်ႇၸေႈ ပိူၼ်ႈသုတ်ႉမိူဝ်းပိုတ်ႇၽုၺ်ႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ တၢင်းမူႇပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၶႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈဢေႃႈ။ လွင်ႈႁၵ်ႉၼႂ်းၸႂ် ႁိုဝ်ၸၢင်ႈသိမ်းဝႆႉလႆႈႁိုဝ်။ ပွၵ်ႈၼႆႉတႄႉ ၸိုင်ပဵၼ်ႁိုဝ်ၵေႃႈ တေဢၢၼ်းၶိုင်။ သင်ဝႃႈၼွင်ႉၼၢင်း ယိၼ်းႁူႉထိုင် သဵင်လၢတ်ႈၶေႃႈၵႂၢမ်း ၸၢႆးႁၵ်ႉၸိုင် တွပ်ႇၼႄပီႈလူး ၶိုၼ်းႁၵ်ႉၸၢႆးယူႇႁိုဝ်။ ၶမ်ႈၶိုၼ်းဝၼ်းလင် ႁိုဝ်ၸၢင်ႈသဝ်းမဝ်းၵွပ်ႈသူ သၢဝ်ၼွင်ႉလဝ်ႈဢွၼ်ႇ ဢဝ်ပီႈလႆႈမႆႈၸွမ်းယူႇ။ ဢမ်ႇပဵၼ်လႆႈႁိုဝ် သမ်ႉယုမ်ႇၼႄ တေဝႃႈႁၵ်ႉႁိုဝ် သမ်ႉၶွၼ်ႈႁူဝ် ၸႂ်သူၼွင်ႉၼၢင်း ၸၢႆးမႂ်းလၢမ်းယၢပ်ႇယဝ်ႉ။ ထုၵ်ႇၸႂ်ႁၵ်ႉၼွင်ႉၵေႃႉလဵဝ် ဢမ်ႇတွၼ်ႈမီးၸူႉၽႂ်မႃး ယုမ်ႇၸႂ်ၸၢႆးလႃႈၼၢင်းဢိူၺ်း ပီႈတႄႉဢမ်ႇလႅၼ်ႁၵ်ႉၼၢင်း။ ဢၼ်ၸိူဝ်းလၢတ်ႈၵႂႃႇ ပဵၼ်ၶေႃႈၵႂၢမ်းမီးၼႂ်းၸႂ် ၼႃႈဢူၵ်းၸၢႆးမႃး ၽုၺ်ႇၼႄပၼ်ၼွင်ႉၼၢင်းသၢဝ် မႃးႁူဝ်ၸႂ်ၸၢႆးတူင်ႉၵွမ်ႈသူ သၢႆၸႂ်ပီႈႁဝ်းႁၵ်ႉၵိုမ်းယူႇ ယုမ်ႇၸႂ်လႄႈၼၢင်း ဝၢင်းႁႂ်ႈတမ်းၸႂ်လူး။ ၶမ်ႈၶိုၼ်းဝၼ်းလင် ႁိုဝ်ၸၢင်ႈသၢဝ်မဝ်းၵွပ်ႈယူႇ။ သၢဝ်ၼွင်ႉလဝ်ႈဢွၼ်ႇ ဢဝ်ပီႈလႆႈမႆႈၵွင်ႈသူ ဢမ်ႇပဵၼ်လႆႈႁိုဝ်သမ်ႉယုမ်ႇလႄႈ တေဝႃႈႁၵ်ႉႁိုဝ်သမ်ႉၶွၼ်ႁူဝ် ၸႂ်သူၼွင်ႉၼၢင်း ၸၢႆးမႂ်းလၢမ်းယၢပ်ႇယဝ်ႉ ထုၵ်ႇၸႂ်ႁၵ်ႉၼွင်ႉၵေႃႉလဵဝ် ဢမ်ႇတွၼ်ႈမီးတူႈၽႂ်မႃး ယုမ်ႇၸႂ်ၸၢႆးၼႃႈၼၢင်းဢိူၺ်း ပီႈတႄႉဢမ်ႇလႅၼ်ႁၵ်ႉၼၢင်း ဢၼ်ၸိူဝ်းလၢတ်ႈဝႃႈ ပဵၼ်ၶေႃႈၵႂၢမ်းမီးၼႂ်းၸႂ် ၼႃႈဢူၵ်းၸၢႆးမၢဝ်ႇ ၶုၺ်ၼႄပၼ်ၼွင်ႉၼၢင်းသၢဝ် မၢၵ်ႇႁူဝ်ၸႂ်ၸၢႆးတူင်ႇၵွပ်ႇသူ သၢႆၸႂ်ပီႈႁဝ်းႁၵ်ႉၵိုမ်းယူႇ ယုမ်ႇၸႂ်လႄႈၼၢင်း ဝၢင်းႁႂ်ႈတမ်းၸႂ်လူး ယုမ်ႇၸႂ်ၸၢႆးလႄႈၼွင်ႉဢိူၺ်း ယုမ်ႇၸႂ်ၸၢႆးလႄႈၼွင်ႉဢိူၺ်း ယုမ်ႇၸႂ်ၸၢႆးလႄႈၼွင်ႉဢွၼ်ႇဢိူၺ်း ႁူဝ်ၸႂ်ပီႈႁၵ်ႉၼွင်ႉၵေႃႉလဵဝ်။ ၸူမ်းတႄႉတႄႉၶႃႈ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးသေလႄႈ ဢၼုမေႃးတၼႃႇ သႃႇထုၸွမ်း ပီႈၼွင်ႉဢမျႃးႁဝ်းၶႃႈ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပီႈၼွင်ႉမႄႈသၢႆတႃၶီႈလဵၵ်းၵေႃႈ မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်း ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တၢင်းလၢၼ်ႇသွင်ၼေႃႈ မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် မႃးတၢင်းလၢၼ်ႇသွင်ၵေႃႈ ၵႂႃႇတၢင်းလၢၼ်ႇၼိုင်ႈၶႃႈ တီႈႁိူၼ်းမႄႈပႃႈဢူႈရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆး ယႂ်ႇၵႂၢင်ႈယႂ်ႇတၢၼ်ႇ တႃႇသေႇတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် ၶွင်တႄႉတႄႉ လႆႈတီႈလဵဝ်ၶႃႈၼေႃႈ။ ပွင်ပိတ်ႉၸေးဝတ်ႉထုငိုၼ်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉတႃး သီႁိူၼ်းသီယေးဝႃႈ တႃႇတီႈတေႁၢင်ႈၶိူင်ႈ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ သီလမ် သီၵမ်ထဝ်ႈ သီသွမ်ႇထဝ်ႈ ၵူၺ်းၼႃႇဝႃႈ ပေႃးႁဝ်းမီးတၢင်းၼႃႈလူ လွင်ႈဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇတေႁိူဝ်ႈႁိူင်းပိူင်းသႂ် တူဝ်ႈတွၼ်ႈၵႂႃႇၼႃႈ လႄႉၵၼ်သုင်ႇသွင်ႇၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်ႇသွင်ႇၸႂ်ႉ သီလႅင် သီပိူင်မၢၵ်ႇၸွၵ်း သီၶမ်း ပေႃးႁဝ်းမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်ႇသွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ဢၼ်ၼႆႉ ၼၢမ်ႇၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵူၼ်းၵျႃႇသပတေး ဝၼ်းၽတ်း လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပိူၼ်ႈပူႇၸေႃႇၵူဝ်းၵွႆႇမႃးတႃႇသေႇ ပိူၼ်ႈပွင်ႇၸႂ်လီၶႃႈၼေႃႈ။ ဢၼ်ၼႆႉပိူၼ်ႈၵႂႃႇပူႇၸေႃႇၵၼ် တၢင်းမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵႅတ်ႉၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး ၸိုဝ်ႈသႅင်ႇပိူၼ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႉၶူၼ်ႁူဝ် ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႈ ဢဝ်လူတ်ႉလႃးၵႃးၶီႈၵႂႃႇဢၢပ်ႇၼမ်ႉၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႉၶူၼ်ႁူဝ် ငေႃးၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၼေႃႈ။ ၸပ်းၵၼ်တင်းၵၢတ်ႇမႄႈမႃးလႆးၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 ဢေႃႈ ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 3 လွင်ႈ 2 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 လုၵ်းတၢင်းၼႂ်းသုတ်းၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈၽုၵ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းသင်သင်ပွင်ၼၼ်ႉတႄႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ပႃး ၸိုဝ်ႈမရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ၵမ်းလႆႈၸပ်းယေႃးၵႃႇၼႃႇၶၢၼ်ၸႂ် ၵမ်းလႆႈလူႉႁၢႆတၢႆပႅတ်ႈၵၼ် ဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းမူၺ်ႉ ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီမီးတၢင်းၵဵဝ်ႇၸႃး ႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၽွၼ်းလီမၼ်းတေဢမ်ႇၸွမ်းမႃး။ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီမင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈယဝ်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 10 ထႅင်ႈ ၸိုဝ်ႈဝႃႈ ထလိတ်ႉထေႃႇယၢမ်း။ ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပၢင်းဢဝ်ၽယွင်းဝႃႇၸႃႇ သထေးႁိုၼ်ယေး ငိုၼ်းၶမ်းၼမ်တႃသီႇသူပ်းပႃး ၶႅမ်ႉလီၼႃႇ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႈ ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းထိူၵ်ႇၼႂ်းလွၵ်းပႃး 16 လႅမ်ႈ ၸမ်တေပႃးထူၺ်ႈၵဵပ်းလုၵ်ႈၵဵပ်းႁူၺ်ႈ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ဢလူဝ်းလူဝ်းလူဝ်း ၺႃးလၢႆတိၼ်လၢႆမိုဝ်း ႁဵတ်းႁႅၵ်ႈလွင်ႈလႂ် ၵူၼ်းၸွႆႈထႅမ်ၵမ်ႉထွၵ်ႈမၼ်းတေၼမ်ၼႃႇၼေႃႈ ၵမ်ႈၵေႃႈယဝ်ႉၼႃႇၼေႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ ဢၵျူဝ်းၼမ်တွၼ်းၽွၼ်းလီ မင်ႇၵလႃႇ တေလႆႈတေၸႃႉႁဵတ်းႁႅၵ်ႈ တေလႆႈတဵမ်တေႃႇပေႃႈလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် လႆႈတေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းမိူဝ်ႈၽုၵ်ႈ တီႈပဵၼ်မင်ႇၵလႃႇလီမင်ႇၵလႃႇမျၢတ်ႈ ဢမျၢတ်ႈၼမ်တွၼ်းတေၸွမ်းမႃး ပဵၼ်ပၢၵ်ႇတူပ်ႉႁဵင်တူပ်ႉ သိုဝ်ႉလူတ်ႉလႃးၵႃးၶီႇလႆႈလီ လဵင်ႉၸဝ်ႈတီႈၸဝ်ႈတၢင်းလႆႈလီ ပုၵ်ႈၸေႃႇၵူႈၵႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈလီ တႆႈဢဝ်ၸူၵ်ႈဢဝ်လၢပ်ႈ သွၵ်ႉၵျႃႇတီႈ 14 ၸၼေႇ ဝၼ်းသဝ်တီႈ 15 လိူၼ် 3 လွင်ႈ 3 ၶမ်ႈၵေႃႈလႆႈလီၼႃႇၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေလႆႈႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တၢင်းယူႇလီမၢၵ်ႈမီး ၶဝ်ႈႁိူၼ်းၶဝ်ႈယေး ပၢၼ်ပဵၼ်ၵူၼ်း ပုၵ်ႈၸေႃႇၵူႈၵႆႇ တႆႈယဝ်ႉ သုတ်းတွင်ႈတိူင်ႇ တေဢမ်ႇၽိတ်းပိူင်ႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃႇ တၢင်းၵျၢမ်ႇမႃးၶတ်းၸႂ်ႁဝ်း ၼင်ႇႁိုဝ်တေၸဵဝ်းၵႂႃႇထိုင်ယိူင်းမၢႆ ထိုင်ယိူင်းမၢႆ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ဢဝ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေမီးၸေႉၸုင်ႇတဵမ်ထူၼ်ႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၼင်ႇႁိုဝ်ႁဝ်းၶႃႈတေလႆႈႁပ်ႉတၢင်းမဵတ်ႉတႃႇဢီးလူ တေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မိူင်းၵူၼ်းၵေႃႈလႆႈသိူဝ်းလူၼ်ႉ မိူင်းၵူၼ်းၵေႃႈလႆႈမူၼ်ႈပျေႃႇ ၵျေႃႇလႅဝ်ႉ လႆႈၵိၼ်လီ ၼုင်ႈလီ လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ပၢၼ်ပဵၼ်ၵူၼ်း သူးတွင်းတိူင်းၶႃႈ။ သွၵ်ႉၵျႃႇ တီႈ 14 ၸၼေႇ ဝၼ်းသဝ် တီႈ 15 ၶႅမ်ႉလီၼႃႇၶႃႈ။ ဢဝ်လႅမ်ၸေႉၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈယိမ်ၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇၵပ်းသိုပ်ႇႁႃၵၢၼ်လွင်ႈၼႃႈၵၢၼ် ၵပ်းသိုပ်ႇၽူႈယႂ်ႇၵူၼ်းလူင် ဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ပေႃးၺႃးဝၼ်းသွၵ်ႉၵျႃႇဝၼ်းသုၵ်း ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီ မုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ၊ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီ ၼမ်ႉထၢၼ်ႇ ၼမ်ႉသၵျႃး သီလႅင် သီၶွင်ႇ သီၶမ်း သီသွမ်ႇထဝ်ႈသွမ်ႇၼုမ်ႇ သီလိူင် သီၶဵဝ် ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃး တႃးမုၼ်တႃးၽွင် သႂ်ႇၼမ်ႉႁွမ် ဝီၶူၼ်ႁူဝ် ယၵ်ႉတူၺ်းမၼ်ႈၸမ်ယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းသွၵ်ႉၵျႃႇ ယုမ်ႉယုမ်ႉယၢႆႈယၢႆႈ ပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းတေၵႂႃႇၵႃႉဢွင်ႇၶၢႆမၢၼ်ႈၼႆႉ ၵႂႃႇၵပ်းသိုပ်ႇလွင်ႈလႂ်ၵေႃႈ တေလႆႈပဵၼ်ၼင်ႇသၼ်ႇတႃႉၵၢင်ၸႂ်ႁဝ်း ၶိူဝ်းတႆးႁဝ်း လႄႉၵၼ်ၵျၢင်ႉၵမ်ၼပ်ႉယမ် ၼင်ႇၼႆၶႃႈ။ ပေႃးပဵၼ်ဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ။ ၶေႃယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်း ဢထိထၢၼ်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၵႂႃႇၸၢတ်ႈပၢၼ်ၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈတဵမ်ထူၼ်ႈၸေႉၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယွၼ်းၸိုင်ယွၼ်းယၢမ်း ၼိုင်ႈယၢမ်းၼႆႉၵေႃႈ သမ်ႉပႆႇလႆႈ ၶုတ်းၸိုဝ်ႈၶုတ်းယၢမ်း သၢႆလမ်းတတူၺ်း ပီႈၼၢင်းလႆႈ ဢမ်ႇၵႆၼႆၵေႃႈ ပႆႇယၢင်ႈၸူးတီႈ သမ်ႉပႆႇၸမ် ဢူဝ်ႈၼွင်ႉဢိူၺ်း ပၼ်ၶေႃႈမၼ်းၵႂၢင်ႈသေ ၼႄႁႂ်ႈမွင်းပႂ်ႉၶၢဝ်းႁိုင်ယဝ်ႉ။ မိူဝ်ႈတီႈႁၵ်ႉလႄႈ မေႃဢုပ်ႇလၢတ်ႈ ႁႂ်ႈၸပ်းၸႂ်ယဝ်ႉ။ ၸၢင်ႈၸႂ်မဝ်ၸွမ်း ၵႂၢမ်းႁၵ်ႉ ၶိုၼ်းယၢမ်းတေႃႇမိူဝ်ႈၼႆႉ ပႆႇပဵၼ်တူဝ်လႂ် ႁူဝ်ၸႂ်မႆႈၵေႃႈ ၸဵပ်းၼႃႇယဝ်ႉ။ သဵင်ၼွင်ႉၼၢင်း မိူၼ်ႁၢင်ႈလႆႈယိၼ်းၸမ် တီႈမုင်ႈတူၺ်း တီႈသမ်ႉပႆႇႁၼ်။